လွႆၸိူင်ႉၼႆ ႁၢင်ႈလီၼႃႇ ပေႃႉသေၼႆႉၵူၺ်း။ ၼႃႇ။ ပႃးႁႅင်း ဢဝ်ၼူၵ်ႇၶဝ်ႈသႃႇၸေႃႉၼႄႇ။ ၶဝ်ၸေႃႉ ၸေႃႉ ဝၢၼ်ဝၢၼ်။ ၸေႃႉ ပေႃးၵိၼ်ပႃးၸေႃႉမၢၵ်ႇၽုၵ်ႈၵူၺ်း။ ၽႃႇ ပႃးပွၵ်ႈၼူၵ်ႇၶဝ်ႈသႃႇၼႃႇ။ ၼႆႉပဵၼ်မၼ်းၽႃႇယဝ်ႉ။ ၽႃႇယဝ်ႉ။ မၼ်းၽႃႇယဝ်ႉ ထၢမ်မၼ်း ၽႃႇတီႈ ၽႃႇတီႈၶဝ် ဢဝ်ၵႂႃႇၸေႃႉၸိၼ်ဝႃႈ ဢဝ်ၵႂႃႇၸေႃႉၸိၼ်ဝႃႈ ၼူၵ်ႇၶဝ်ႈသႃႇလႄႈ ဢဝ်ၵႂႃႇၸေႃႉၸိၼ်ဝႃႈ ဝၢၼ်ဝၢၼ်ဝႃႈ မၼ်းၵူဝ်။ မၼ်းၶဝ်ႈၸေႃႉဝၢၼ်ဝႃႈ ဝၢၼ်ယဝ်ႉ။ ဝၢၼ်ဝႃႈ ဝၢၼ်။ လွႆၼႆႉၼႄႇ။ ၵႃႈ မႃးတၢင်းၵွၵ်းဢႃႈ။ ဢွၵ်ႇၵႂႃႇၼႃႈ။ ဢဝ်ၵႂႃႇ မွမ်ပီႇဢႃႈ။ ဢဝ်ၵႂႃႇ ၶုၼ်းတၢင်းလူင်းၼႃႇၵႃႈ။ ဢူဝ်ႈ လၢႆ လူင်းၼႄႇ။ ဢူဝ်ႈ။